လဵဝ်ၼႆႉၵႂႃႇၼႃႈ ပိုၼ်းၼႄပၼ်တွၼ်ႈသွၼ်ႁဝ်းၶႃႈယဝ်ႉ။ ႁဝ်းၶႃႈလီႁဵတ်းႁႂ်ႈတိုၼ်ႇၶိုၼ်ႈၼႃႈၵႂႃႇထႅင်ႈ။ ဝၢၼ်ႈမိူင်းႁဝ်း ၽၢတ်ႇၽၢတ်ႇၽေႇၽေႇ၊ ပႃႇတီႇၵၢၼ်မိူင်းႁဝ်းၵေႃႈ ၽၢတ်ႇၽၢတ်ႇၽေႇၽေႇ၊ တပ်ႉသိုၵ်းတႆးႁဝ်းၵေႃႈ ၽၢတ်ႇၽၢတ်ႇၽေႇၽေႇ၊ ၵႆႇၼိုင်ႈတူဝ် ၶၼ်ၼိုင်ႈတီႈဝႆႉယူႇ။ ဢၼ်ၼႆႉပဵၼ်တီႈယုပ်ႈယမ်ႁဝ်းၶႃႈ၊ တေလႆႈမီးၼႂ်းထူပ်းမိုဝ်းႁဝ်းၶႃႈယဝ်ႉ။ ပေႃးႁဝ်းဢမ်ႇၽွမ်ႉၵၼ် တေၸၢင်ႈႁၢႆလၢႆၵႂႃႇၼႂ်းၵႄႈ ၸဝ်ႈဢႃႇၼႃႇသိုၵ်းလႄႈ တၢင်ႇၸၢဝ်းၶိူဝ်း။ ပေႃးႁဝ်းသင်ႇၶႃႇ ၵူၼ်းမိူင်း တပ်ႉသိုၵ်းၽွမ်ႉၵၼ် သိူဝ်တၢႆသိူဝ်တႅၼ်း လႅၼ်တၢႆလႅၼ်ပုတ်ႈ ႁဵတ်းသၢင်ႈၶိုၼ်ႈၼႃႈ တိုၼ်းတေၶိုၼ်ႈၼႃႈထိုင်ယိူင်းမၢၼ်ႇ ဢမ်ႇပွႆးဢမ်ႇႁၢင်ႈ။ ၶႃႈႁဝ်းယုမ်ႇယမ်ၼင်ႇၸိူဝ်းသေ တိုၵ်းသူၼ်းဢွၼ်ၵၼ် ၶွတ်ႇၽွတ်ႈၽွမ်ႉၵူၼ်းၵၼ်ၵႂႃႇသေၵမ်းၶႃႈ။ ဝႆႉၸႂ်ၵၢၼ်ၸိူဝ်ႉၸၢတ်ႈႁဝ်း ပဵၼ်ယႂ်ႇသေၵမ်းၶႃႈ။ ၼႃႈၵၢၼ်ပုၼ်ႈၽွၼ်း ဢၼ်ဢႃႇၸႃႇၼီႇ ၽူႈထၢၼ်ႇၼႂ်းၵူၼ်းမိူင်း ၼႂ်းၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉလုၵ်ႈတပ်ႉ လူႇၼိူဝ်ႉလူႇလူတ်ႈၵႂႃႇ ဢၼ်ပႆႇယဝ်ႉတူဝ်ႈၼၼ်ႉ ၸိူဝ်းႁဝ်းႁႃး ဢၼ်ၵိုတ်းတၢင်းလင် သိုပ်ႇႁၢပ်ႇႁၢမ်ႁဵတ်းသၢင်ႈ ႁႃးထၢၼ်ႇထၢၼ်ႇၼၼ်ႉ ပုတ်းပုတ်းၶၢတ်ႇၶၢတ်ႇ ၵႂႃႇသေၵမ်း တိုၵ်းသူၼ်းၼင်ႇၼႆၶႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်း ဝၼ်းထီႉ 24 လိူၼ်ထူၼ်ႈ 4 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်း တပ်ႉသိုၵ်း SSPP/SSA ၵေႃႇတင်ႈတပ်ႉသိုၵ်းမႃး ၶၢဝ်းတၢင်း 61 ပီၶႃႈၼေႃႈ။ ၼႂ်းၶၢဝ်းတၢင်း 61 ပီၼၼ်ႉၼႆႉ လႆႈဝႃႈပဵၼ် ၶၢဝ်းယၢမ်းဢၼ်ယိုၼ်းယၢဝ်းတႄႉတႄႉၶႃႈၼေႃႈ။ သင်တႅၵ်ႈပဵၼ်ၵူၼ်းၵေႃႈ တၢၼ်ႇပၢၼ်ပူႇၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်း 60 ပီ 61 ပီၼၼ်ႉၼႆႉ ဢၼ်ၵူၼ်းမိူင်းႁဝ်း လႆႈၸၢမ်ႇပူၺ်ႈ ၸေးၸိမ်ႇ လွင်ႈဢၼ်ႁဝ်းၶႃႈမီးတပ်ႉသိုၵ်းသေလႄႈ ႁူမ်ႇလူမ်ႈပၼ် မီးတီႈလႂ်ၽွင်ႈ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းတေၶႂ်ႈထၢမ်တႄႉတႄႉၶႃႈ။ ၼႂ်းၶၢဝ်းတၢင်း 61 ပီၼၼ်ႉ ၸိူဝ်းဢမ်ႇႁူႉတႄႉ တေဢဝ်ၵုင်ႇဢဝ်မုၼ်တႄႉတႄႉဝႃႈဝႃႈယူႇ။ ယွၼ်ႉပိူဝ်ႈ ပိူၼ်ႈၵေႃႈမီးတပ်ႉသိုၵ်း ႁဝ်းၵေႃႈမီးတပ်ႉသိုၵ်း။ ၵူၺ်းၵႃႈ ပေႃးမႃးဝူၼ်ႉတူၺ်းၼႆႉ ၼႂ်းၶၢဝ်းတၢင်း 61 ပီၼၼ်ႉ ႁဵတ်းႁႂ်ႈၵူၼ်းၶိူဝ်းတႆးႁဝ်းၶႃႈ ဢူၼ်ႈဢွၼ်ႇလူင်း၊ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ တုၵ်ႉၶၶၢၼ်ၸႂ်ၼမ်မႃး၊ ႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ ႁၢမ်းပဝ်ႇၼမ်မႃး။ ဢၼ်ၼႆႉပဵၼ်ဢၼ်ၼပ်ႉသၢင်လႆႈ ၼႂ်းၶၢဝ်းတၢင်း 61 ပီ။ ပေႃးဢဝ်ဢသၢၵ်ႈမၼ်းဝႃႈတႄႉ သင်ဝႃႈပဵၼ်တပ်ႉသိုၵ်းဢၼ်ၵႅတ်ႇၶႄၸိုင်ႈမိူင်းႁဝ်းလႄႈ ဝၢၼ်ႈၵေႃႈဢမ်ႇႁၢမ်း ၵူၼ်းမိူင်းၵေႃႈဢမ်ႇပၢႆႈ ႁဝ်းၼင်ႇၵၼ်ၵေႃႈဢမ်ႇၽိတ်းၵၼ်ၼႆတႄႉၵေႃႈ တေပဵၼ်ဢၼ်လီဢဝ်ၵုင်ႇဢဝ်မုၼ်တႄႉတႄႉဝႃႈဝႃႈ ပဵၼ်ဢၼ်လီဢဝ်ၵုင်ႇဢဝ်မုၼ်တႄႉတႄႉဝႃႈဝႃႈယူႇ။ ၵူၺ်းၵႃႈ ပေႃးမႃးတူၺ်း ဢၼ်ဝၢၼ်ႈၵဝ်ႇလဝ်ႈႁၢမ်း ၵူၼ်းမိူင်းတႆးၶိူဝ်းတႆး လႆႈထူပ်းတၢင်းယၢပ်ႇယူႇဝၼ်းမိူဝ်ႈၼႆႉတႄႉ ဢမ်ႇႁူႉဝႃႈတေလႆႈၼပ်ႉသၢင်ႈဢဝ်ၵုင်ႇမုၼ်တီႈလႂ်။ ဢၼ်ၼႆႉၵေႃႈပဵၼ်ဢၼ်ၵႂၢမ်းထၢမ် ၼႂ်းၸႂ်ၵူၼ်းမိူင်းတႆးႁဝ်းၶႃႈ တႄႉတႄႉဝႃႈဝႃႈယူႇ။ ၵမ်းၼႆႉ ၸွင်ႇမၼ်းၵိုင်ႇၵိုင်ႇငၢမ်ႇၵၼ်ၼႆႉ တင်းဢၼ်လႆႈၵေႃႇတင်ႈတပ်ႉသိုၵ်းမႃး 61 ပီသေလႄႈ တင်းဢၼ်ပဵၼ်ယူႇ ၼႂ်းပိုၼ်ႉတီႈ ဝၢၼ်ႈမိူင်းတႆးႁဝ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ယဝ်ႉၵေႃႈ တၢင်းလၢတ်ႈလႄႈ တၢင်းႁဵတ်း ၸွင်ႇမၼ်းငၢမ်ႇၵၼ်။ ဢၼ်တႄႉတႄႉမၼ်းၼႆႉ ၽႂ်ၽႂ်ၵေႃႈႁူႉၵၼ်ၼႆႉဝႃႈ တႆးႁဝ်းၼႆႉ မၼ်းမီးတပ်ႉသိုၵ်းမႃးၼႆႉ ၵွၼ်ႇတီႈတေမီးမႃး တပ်ႉသိုၵ်းၸဝ်ႈမႄႈၼၢင်းႁိူၼ်းၶမ်းၼႆႉၵေႃႈ မၼ်းမီးမႃးလၢႆၸုမ်းၼႃႇယဝ်ႉ။ တပ်ႉသိုၵ်းတႆးႁဝ်းၶႃႈၼႆႉၼႃႇ မၼ်းၼမ်မႃးၼႃႇ မၼ်းတွၼ်ႈၽွမ်ႉမၼ်းမႃးသေပၢၼ်ၶႃႈၼႃႇ။ ၵူၺ်းၵႃႈ ၽွမ်ႉမၼ်းမႃးသေပၢၼ်မႃးၵေႃႈ မၼ်းဢမ်ႇႁဵတ်းႁႂ်ႈ ၶိူဝ်းတႆးဢူၼ်ႈဢွၼ်ႇ မိူၼ်ၸိူင်ႉၼင်ႇ SSPP ႁဵတ်းမႃးၶၢဝ်းတၢင်း 61 ပီၼႆႉၶႃႈၼႃႇ။ မၼ်းမီးမႃးပၢၼ်သေပၢၼ်ဢႃႉ တပ်ႉသိုၵ်းတႆးၼႆႉ ၵူၺ်းၵႃႈ မၼ်းဢၼ်ႁၢင်ႈႁၢႆႉၼႃႇလိူဝ်သေ တပ်ႉသိုၵ်း SSPP ၼႆႉတႄႉ မၼ်းၵေႃႈပႆႇယၢမ်ႈမီးမႃးသေၸုမ်းၼၼ်ႉၶႃႈၼေႃႈ။ ၼႂ်း SSPP ၼႆႉ မၼ်းမႃးၺႃးတပ်ႉသိုၵ်းၵႃႈပၢၼ်မႂ်ႇ ၵႃႈပၢၼ်မႂ်ႇၸိူင်ႉႁိုဝ်လႃႇၼႆ မၼ်းၺႃးၵႃႈပၢၼ်မႂ်ႇ ၵႃႈပၢၼ် IT ၼေႃႈ၊ မၼ်းပဵၼ်ၵႃႈပၢၼ် IT ၵႃႈပၢၼ်ပိူၼ်ႈၸႂ်ႉ သူဝ်ႇသျႄႇမီႇတီႇယႃႇ ၵၼ်တင်းၼမ်တင်းလၢႆၼႆႉ။ ၵမ်းၼႆႉ လိူဝ်ၼၼ်ႉၵႃႈၼႆႉ မၼ်းပဵၼ်ၵႃႈပၢၼ် ဢၼ်ပိူၼ်ႈၸႂ်ႉၶိူင်ႈၵွင်ႈၵၢင်ႇ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ မိူၼ်ၸိူင်ႉၼင်ႇ တရူၼ်းဝႃႈသင်ဝႃႈ ၸိူဝ်းၼႆႉၶဝ်ႈမႃးၼႆႉ။ ၵမ်းၼႆႉ လၢႆးဝူၼ်ႉလၢႆးသၢင်ႈၶွင် ၵူၼ်းလူင်ၶဝ်သမ်ႉ တိုၵ်ႉၸႂ်ႉဢဝ် မိူဝ်ႈပၢၼ် 1947 ၼႆႉ မၼ်းၵိုင်ႇငၢမ်ႇၵၼ် တင်းလၢႆးႁဵတ်းလႄႈ လၢႆးသၢင်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဝႃႈႁဝ်းၶႃႈမႃးတူၺ်းၼႆႉ ၶဝ်တႄႉ ၶဝ်လၢတ်ႈဝႃႈ ႁဵတ်းတႃႇဝၢၼ်ႈမိူင်း ႁဵတ်းတႃႇၸိူဝ်ႉၶိူဝ်း ဢဝ်ၵုင်ႇဢဝ်မုၼ်မၼ်း ဢဝ်ၵုင်ႇဢဝ်မုၼ်မၼ်း မႃးယူႇပၢၼ်သိုပ်ႇပၢၼ်ၼၼ်ႉၶႃႈၼေႃႈ။ ပေႃးဝႃႈ 61 ပီၼႆႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ မၼ်းၼမ်တၢၼ်ႇႁိုဝ်ၼေႃႈ။ 61 ပီၼႆႉ ပိူၼ်ႈၼႆႉ ထၢမ်ဝႃႈ တပ်ႉသိုၵ်းၼႆႉ ၸွင်ႇၼမ်မႃးႁႃႉၼႆ ၶႃႈယူႇမိူဝ်ႈမၼ်းၼမ်မႃးၼႃႇ ၵူၼ်းသိုၵ်းၼႆႉ ၼမ်မႃးၶႃႈ။ ၵူၺ်းၵႃႈ ၵူၼ်းသိုၵ်းၼမ်မႃးယဝ်ႉၼႆ သမ်ႉဢမ်ႇႁူမ်ႇလူမ်ႈပၼ်ၵူၼ်းမိူင်းၼႆတႄႉၵေႃႈ မၼ်းၼမ်ၵေႃႈ ၼမ်မူၼမ်မႃၼၼ်ႉၶႃႈၼေႃႈ၊ မၼ်းၼမ်မီးၽွၼ်းလီၼၼ်ႉၶႃႈၼႃႇ။ သင်ဝႃႈ ၵၢပ်ႈပၢၼ်မၼ်းပဵၼ်ၵၢပ်ႈပၢၼ်မႂ်ႇယဝ်ႉၼႆ သမ်ႉမေႃလႅၵ်ႈလၢႆႈၸွမ်းၵၢပ်ႈပၢၼ်ငဝ်းလၢႆးမၼ်းႁေတႄႉၵေႃႈ မၼ်းၵေႃႈတေပဵၼ်ၽွၼ်းလီတွၼ်ႈတႃႇၸိူဝ်ႉၶိူဝ်းႁဝ်းတႄႉတႄႉၼၼ်ႉၶႃႈၼေႃႈ။ ၶၢဝ်းတၢင်း 61 ပီၼႆႉ ပေႃးႁဝ်းၵႂႃႇတႅၵ်ႈၵၼ်တင်း ရၶႅင်ႇထုၼ်းမျၢတ်ႈၼၢႆႇၶဝ် 16 ပီၶႃႈၼေႃႈ။ ႁဝ်းၼႆႉမီး 61 ပီၼႆႉ ရၶႅင်ႇထုၼ်းမျၢတ်ႈၼၢႆႇၶဝ်ၼႆႉ 16 ပီၼႃႇ။ မိူၼ်ၸိူင်ႉၼင်ႇ TNLA ၶဝ်ၸိူဝ်းၼၼ်ႉ ၶဝ်လႆႈၵေႃႇတင်ႈတပ်ႉသိုၵ်းမႃး ပေႃးဝႃႈၼပ်ႉတင်ႈတႄႇ PSLF တႄႉ မၼ်းၵေႃႈတေမီးမႃးႁိုင်ဢေႃႈၶႃႈၼေႃႈ။ ၵူၺ်းၵႃႈ မႃးတူၺ်းၼႂ်း TNLA ၼႆႉတႄႉ ၶဝ်ၵေႃႈမီးမႃးမွၵ်ႈ 10 ပီပၢႆၵူၺ်း။ ၶဝ်ၵေႃႈလႆႈဝႃႈ တိူဝ်းတွၼ်းမႃးၼမ်တႄႉတႄႉၶႃႈ တပ်ႉသိုၵ်းၶဝ်ၶႃႈ။ ၵမ်းၼႆႉ ပေႃးမႃးတူၺ်း SSPP ၼႆႉ 61 ပီၼႆႉ တေၸႃႉၵေႃႇတင်ႈမႃး တင်ႈတႄႇမိူဝ်ႈပၢၼ်ၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၽိူဝ်ႇႁဵတ်းၸိူင်ႉၼၼ်မႃးယဝ်ႉၼႆ ၼႂ်းလွၵ်းလၢႆးလုၵ်ႉၽိုၼ်ႉတႆးၼၼ်ႉ ဢၼ်ႁၢင်ႈႁၢႆႉတီႈသုတ်း မၼ်းပဵၼ်ၸိူင်ႉႁိုဝ်လႃႇၼႆ ပေႃးဝႃႈ ၵူၼ်းပၼ်ႁႅင်း SSPP ၵေႃႈလီၼေႃႈ၊ ၵူၼ်းသိုၵ်းၼႂ်း SSPP ၵေႃႈလီ၊ ၵူၼ်းလူင်ၼႂ်း SSPP ၵေႃႈလီၼႆ ပေႃးဝႃႈၶဝ်ၶိုၼ်းတူၺ်းၶိုၼ်း ပိုၼ်းဝၼ်းလင်တႄႉ တႆးၼႆႉ မၼ်းယၢမ်ႈမီးပိူၼ်ႈပေႉၵိၼ်ၸိူင်ႉၼႆၼေႃႈ။ ၵူၺ်းၵႃႈ မိူဝ်ႈပၢၼ်ၼႆႉၼႆႉ ၼႂ်းမိူဝ်ႈတပ်ႉသိုၵ်းၶဝ်ၵေႃႈ ၵႅၼ်ႇၶႅင်ယဝ်ႉၼေႃႈ၊ ငိုၼ်းၶမ်းၵေႃႈ ႁႃလႆႈငၢႆႈယဝ်ႉၼႃႇ၊ ၶိူင်ႈလၢၵ်ႈၼၢၵ်ႈၵၼ် ၶိုတ်းၸၼ်ႉၶိုတ်းၵၢပ်ႈၵေႃႈ ၶဝ်ႈမႃးၼမ်ယဝ်ႉ၊ ၵေႃႈယင်းတိုၵ်ႉပွႆႇပိူၼ်ႈပေႉၵိၼ်ႁဝ်းၼမ်လိူဝ်ၵဝ်ႇၼႆတႄႉ ဢၼ်ၼၼ်ႉတႄႉ မၼ်းဢမ်ႇၵိုင်ႇတၢၼ်း ဢၼ်တေလႆႈမၵ်းမၼ်ႈဝႃႈ ပဵၼ်ၽူႈႁတ်းႁၢၼ်ၼၼ်ႉၶႃႈၼေႃႈ။ ၵၢၼ်ဝႃႈႁတ်းႁၢၼ်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ႁတ်းပေႉၵိၼ်ၸိူဝ်ႉၶိူဝ်းတူဝ်ၵဝ်ႇ။ ပေႃးဝႃႈၵူၼ်းႁတ်းပေႉၵိၼ်ၸိူဝ်ႉၶိူဝ်းတူဝ်ၵဝ်ႇၼႆ မၼ်းဢမ်ႇၸၢင်ႈမၵ်းမၼ်ႈဝႃႈႁတ်းႁၢၼ်ၼႃႇ။ ၼႂ်းပိုၼ်းမၼ်းမီးမႃး မိူင်းလႂ်သေဢမ်ႇဝႃႈ ၶိူဝ်းလႂ်သေဢမ်ႇဝႃႈ ဢမ်ႇတွၼ်ႉတႅမ်ႈသႂ်ႇၼႂ်းပိုၼ်းသေလႄႈ ဢၢၼ်ႇၼႄလုၵ်ႈၼႄလၢၼ်ႁဝ်းလႆႈ။ ယွၼ်ႉပိူဝ်ႈၼႆ မၼ်းမိူၼ်ၸိူင်ႉၸူၼ်ၼႆ ၶိုၼ်းၸူၼ်ၼႂ်းႁိူၼ်းႁဝ်းၶႃႈ၊ ၵူၼ်းၼႂ်းႁိူၼ်းႁဝ်း ၵႂႃႇပွင်ၸူၼ် ၵႂႃႇပွင်ၸူၼ် ၵႂႃႇႁူမ်ႈၸူၼ်ၼႆ ၶိုၼ်းၸူၼ်ၸိူဝ်ႉၶိူဝ်းတူဝ်ၵဝ်ႇဢေႃႈ။ သမ်ႉၶိုၼ်းႁႂ်ႈၵူၼ်းၼႂ်းႁိူၼ်းႁဝ်းၼၼ်ႉ ၶိုၼ်းယုၵ်ႉၵုင်ႇယွင်ႈမုၼ်မၼ်းလႄႈ မၼ်းပဵၼ်ၵႂၢမ်းလႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၼႂ်းၶၢဝ်းတၢင်း 61 ပီၼၼ်ႉၼႆႉ လွင်ႈလီတပ်ႉသိုၵ်း SSPP ႁဝ်းၶႃႈၼၼ်ႉ မီးသင်လၢႆလၢႆၼႆႉ ဢၼ်ၶဝ်တႅမ်ႈမၢႆဝႆႉတႄႉၵေႃႈ တေမီးတင်းၼမ်ယူႇ။ ၵူၺ်းၵႃႈ ဢၼ်ႁဝ်းၵူၼ်းမိူင်း ႁပ်ႉႁူႉလႆႈႁၼ်လႆႈထူပ်းယူႇတႄႉ မၼ်းမီးသင်ဢၼ်ပဵၼ်ၽွၼ်းလီတႃႇၸိူဝ်ႉၶိူဝ်းတႆး။ ၽႅၼ်ႇလိၼ်တႆး ဢၼ်ယၢမ်ႈၵႂၢင်ႈယႂ်ႇမိူဝ်ႈဝၼ်းၼၼ်ႉ ဝၼ်းမိူဝ်ႈၼႆႉ ပဵၼ်ၽႅၼ်ႇလိၼ်ဢၼ်ၵႅပ်ႈ ပဵၼ်ၽႅၼ်ႇလိၼ်ဢၼ်ၵႅပ်ႈၵႂႃႇ။ ၵမ်းၼႆႉ ဝၢၼ်ႈတႆး ဢၼ်ယၢမ်ႈယူႇသဝ်းၵတ်းယဵၼ်ၼၼ်ႉၼႆႉ ဝၼ်းမိူဝ်ႈၼႆႉ ပဵၼ်ဝၢၼ်ႈဢၼ်သုၵ်ႉသၵ်ႉၵႂႃႇ။ မိူင်းတႆး ဢၼ်ဢမ်ႇမီးလၢႆမူႇလၢႆၸုမ်း မိူဝ်ႈဝၼ်းၼၼ်ႉ ၵူၺ်းၵႃႈ ထိုင်မႃးဝၼ်းမိူဝ်ႈၼႆႉ လၢႆမူႇလၢႆၸုမ်းၼၼ်ႉ တဵမ်ၵႂႃႇသဵင်ႈ။ ၵမ်းၼႆႉ လၢႆမူႇလၢႆၸုမ်းၼၼ်ႉ လၢႆမူႇလၢႆၸုမ်းၼၼ်ႉ ၶိုၼ်းဢမ်ႇၽွမ်ႉၵၼ်လႆႈသေဢမ်ႇၵႃးၼႆ လၢႆမူႇလၢႆၸုမ်းၼၼ်ႉ သမ်ႉတဵၵ်းတဵင်ၵူၼ်းမိူင်းမႃးၼႆ ဢၼ်ၼႆႉ မၼ်းပဵၼ်ၽွၼ်းလီသင် တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၶႃႈၼႃႇ။ ၼႂ်းၶၢဝ်းတၢင်းလၢႆသိပ်းပီမႃးယဝ်ႉ ၵူၼ်းမိူင်းတႆးႁဝ်းၶႃႈ ထုၵ်ႇလီလႆႈပွင်ႇၸႂ် မၼ်းပဵၼ်ၵၢပ်ႈပၢၼ်မႂ်ႇ။ မိူဝ်ႈၵူႈပွၵ်ႈတႄႉ တၢင်ႇၶိူဝ်းၵေႃႈ ၶဝ်ဢမ်ႇသူၼ်ၸႂ်လိၵ်ႈလၢႆးၶဝ်ၼႃႇ၊ ၶဝ်ၵေႃႈယူႇၵႂႃႇၸွမ်းတႆးၼႃႇ၊ ၸႂ်ႉလိၵ်ႈတႆး တႅမ်ႈလိၵ်ႈတႆး လၢတ်ႈၵႂၢမ်းတႆး။ ၵူၺ်းၵႃႈ ထိုင်မႃးဝၼ်းမိူဝ်ႈၼႆႉၼႆ တၢင်ႇၶိူဝ်း တၢင်ႇၸုမ်းၼၼ်ႉ ၶဝ်မီးသိုၵ်းႁင်းၵူၺ်းၶဝ်၊ ၵမ်းၼႆႉ ၶဝ်မီးလိၵ်ႈလၢႆးႁင်းၵူၺ်းၶဝ်၊ လိူဝ်ၼၼ်ႉၵေႃႈ ၶဝ်မီးဢႃႇၼႃႇၽွင်းငမ်း ၼႂ်းပိုၼ်ႉတီႈၶဝ်ထႅင်ႈၼႆ ႁဝ်းသမ်ႉတေယူႇလွၵ်းၵဝ်ႇ မၼ်းပဵၼ်ၵႂႃႇလႆႈယဝ်ႉ။ ယွၼ်ႉပိူဝ်ႈၼႆ ဢၼ်ပိူၼ်ႈယၢမ်ႈၽွမ်ႉၵၼ် ပိူၼ်ႈယၢမ်ႈႁူပ်ႉထူပ်းၺႃးၵၼ် ပိူၼ်ႈယၢမ်ႈႁူမ်ႈႁွမ်းၵၼ်ၼႆ ပိူၼ်ႈႁူမ်ႈႁွမ်းၵၼ်မႃး ပိူၼ်ႈၽွမ်ႉၵၼ်မႃး။ ၵမ်းၼႆႉ တႆးႁဝ်းတႄႉ မိူဝ်ႈပၢၼ်သိုပ်ႇပၢၼ်ၵေႃႈ ဢမ်ႇႁူမ်ႈႁွမ်းၵၼ်မႃး၊ တေႃႇမႃးထိုင်ပၢၼ်ၼႆႉၵေႃႈ ဢမ်ႇႁူမ်ႈႁွမ်းၵၼ်လႆႈၼႆ သမ်ႉဝႃႈ ပေႃးလၢတ်ႈၼႄၵူၼ်းမိူင်းႁဝ်း သမ်ႉဝႃႈ ႁဝ်းၼႆႉ ၶၢမ်ႇတုၵ်ႉၶၢမ်ႇယၢပ်ႇၽိုတ်ႇမႃး တေႃႇသူႈတိုၵ်းတေႃးမႃး ယိူင်းဢၢၼ်းတႃႇမိူင်းတႆး ယိူင်းဢၢၼ်းတႃႇၶိူဝ်းတႆး ယိူင်းဢၢၼ်းတႃႇတေႃႇသူႈၸဝ်ႈဢႃႇၼႃႇ။ သူပ်းလၢတ်ႈတႄႉဝႃႈ ဢၢၼ်းတေႃႇသူႈၸဝ်ႈဢႃႇၼႃႇ၊ လၢႆးႁဵတ်းသမ်ႉ ႁူမ်ႇလူမ်ႈပၼ်ၸဝ်ႈဢႃႇၼႃႇ။ ႁဵတ်းသင်လႄႈၶႃႈဝႃႈ လၢႆးႁဵတ်းႁူမ်ႇလူမ်ႈပၼ်ၸဝ်ႈဢႃႇၼႃႇလႃႇၼႆ တူၺ်းၶႃႈလူး။ ၼႂ်းပိုၼ်ႉတီႈတၢင်ႉယၢၼ်း ႁဵတ်းသင်လႄႈ သိုၵ်းမၢၼ်ႈ မိူဝ်ႈႁွမ်ႁႅင်းသေ ၶိုၼ်းပွၵ်ႈမႃးယူႇလႃႈသဵဝ်ႈ။ ၼႂ်းပိုၼ်ႉတီႈဝဵင်းမိူင်းယႆ ႁဵတ်းသင်လႄႈ သိုၵ်းမၢၼ်ႈ မိူဝ်ႈႁွမ်ႁႅင်းသေလႄႈ ၶိုၼ်းၶဝ်ႈမႃးဝဵင်းလႃႈသဵဝ်ႈ။ တင်းတင်းတီႈ တပ်ႉသိုၵ်းၸၢဝ်းၶိူဝ်းသၢမ်ပီႈၼွင်ႉၼၼ်ႉ ႁူမ်ႈႁွမ်းၵၼ်သေလႄႈ တိုၵ်းလိုပ်ႈဢွၵ်ႇပႅတ်ႈသိုၵ်းမၢၼ်ႈယဝ်ႉ။ ႁဵတ်းသင်လႄႈ ဢၼ်တႆးႁဝ်းလၢတ်ႈဝႃႈ တိုၵ်းတေႃးၸဝ်ႈဢႃႇၼႃႇ တေႃႇသူႈတေႃႇၸဝ်ႈဢႃႇၼႃႇ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ မၢၼ်ႈၼႆႉ ၵႂႃႇလႆႈငၢႆႈငၢႆႈလူမ်လူမ် ၼႂ်းၼႃႈတီႈတပ်ႉသိုၵ်းတႆးႁဝ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇဢၼ်မႄးတီႈလိၼ် ၶႂၢၵ်ႈတီႈလိၼ်ႁဝ်းမႃး ၸိူဝ်းၼၼ်ႉၵေႃႈ ၵႂႃႇလႆႈငၢႆႈငၢႆႈလူမ်လူမ် ၼႂ်းၼႃႈတီႈတပ်ႉသိုၵ်းတႆးႁဝ်း။ ၵမ်းၼႆႉ ႁဝ်းသမ်ႉဝႃႈ တေႃႇသူႈတိုၵ်းတေႃးပႅတ်ႈၸဝ်ႈဢႃႇၼႃႇ ၽူႈၶႂၢၵ်ႈမိူင်းၼႆႉ လွင်ႈပဵၼ်တႄႉ ႁဝ်းသမ်ႉမႃးႁူမ်ႇလူမ်ႈမၼ်းၶဝ်။ ဢၼ်ၼႆႉ ၸင်ႇလႆႈဝႃႈ ၶဝ်ထိုင်လၢတ်ႈဝႃႈ လၢႆးတႅမ်ႈလိၵ်ႈတႄႉ ၽႂ်တႅမ်ႈၵေႃႈလႆႈ၊ လၢႆးလၢတ်ႈတႄႉ ၽႂ်လၢတ်ႈၵေႃႈလႆႈ၊ ၵူၺ်းၵႃႈ လၢႆးႁဵတ်းၼၼ်ႉ မၼ်းလူဝ်ႇၽေႃႇၼမ်ႉၼႄတူဝ်မၼ်းႁႂ်ႈလႆႈ။ ၶၢဝ်းတၢင်း 60 ပီပၢႆယဝ်ႉ မၼ်းၸႂ်ႈဢေႇယဝ်ႉၶႃႈၼႃႇ။ 60 ပီပၢႆၼၼ်ႉ 60 ပီပၢႆၼၼ်ႉ ပဵၼ်ၸိူင်ႉႁိုဝ်ဝႆႉ ၸိူဝ်ႉၶိူဝ်းႁဝ်းၼႆႉ ႁႂ်ႈမိူဝ်းတူၺ်းဝၢၼ်ႈၵဝ်ႇလဝ်ႈႁႃးမွၵ်ႈၶႃႈ ဢိတ်းၼိုင်ႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ဢၼ်ၸိုဝ်ႈဝႃႈ တႆးသိုဝ်ႇ SSA ဢၼ်ၼႆႉ မၼ်းပေႃႇမႃးၵူႈၶမ်ႈၵႂႃႇၶႃႈၼႃႇ။ ၶႃႈၵေႃႈ ပႆႇပွၵ်ႉပၼ်မၼ်းၵေႃႈ မၼ်းယွၼ်ႉပိူဝ်ႈႁၼ် မၼ်းၵေႃႈ ပဵၼ်ၵူၼ်းသူၼ်ၸႂ်ဝႃႇသၼႃႇၵၢၼ်မိူင်းၵေႃႈၼႃႇ။ ၶႃႈလႆႈၸၢမ်းဢၢၼ်ႇတူၺ်း တၢင်းႁၼ်ထိုင်မၼ်းဢိတ်းၼိုင်ႈၶႃႈၼေႃႈ။ ဢၼ်ၸဝ်ႈၵွၼ်းၸိူင်း ဢွၼ်ဢဝ်ၶႄႇၽိူၵ်ႇ လမ်းယိုဝ်းသိုၵ်းတႆးပွတ်းႁွင်ႇၼၼ်ႉ လၢတ်ႈပၼ်ၽွင်ႈလူးဢေႈ။ ဢၼ်ၸဝ်ႈသိူဝ်ထႅၼ်ႈၶဝ် ၵႂႃႇဢဝ်ၵွင်ႈတီႈၶႄႇမႃးၼၼ်ႉလူး ၸွင်ႇသူႁူႉၼႃႇ။ ၵႂႃႇဢဝ်ၵွင်ႈတီႈၶႄႇမႃးႁေ ၵႂႃႇဢဝ်ၵွင်ႈတီႈၶႄႇလႅင်မႃး မႃးတိုၵ်းၶႄႇၽိူၵ်ႇၼႃႇ။ ၵမ်းၼႆႉ ၶႄႇၽိူၵ်ႇၼႆႉ မႃးႁူမ်ႈၵၼ်တင်းထႆးၼႃႇ။ ၶႄႇၽိူၵ်ႇၼႆႉ ႁူမ်ႈၵၼ်တင်းထႆး၊ ၶႄႇၽိူၵ်ႇႁူမ်ႈၵၼ်တင်းထႆးၼႆႉ ႁႅင်းလႄႈ ၶႄႇၽိူၵ်ႇလႄႈထႆး ႁူမ်ႈၵၼ်ၼႃႇၼႆႉ ယွၼ်ႉပိူဝ်ႈထႆးၶဝ်ႁၼ်ဝႃႈ ၶႄႇလႅင်ၼၼ်ႉ ပဵၼ်ၶွမ်ႇမိဝ်ႇၼိတ်ႉ၊ တႃႇတေႁႄႉႁၢမ်ႈလႆႈၶွမ်ႇမိဝ်ႇၼိတ်ႉၼၼ်ႉ လူဝ်ႇလႆႈပၼ်ႁႅင်းၶႄႇၽိူၵ်ႇၼႆ။ ထႆးၶဝ်ၼႆႉ ပၼ်ႁႅင်းၶႄႇၽိူၵ်ႇၼႃႇ။ ပေႃးပီႈၼွင်ႉၶဝ် တူၺ်းပိုၼ်းမၼ်းလီလီၼႆ မႃးတူၺ်းၶႃႈ တၢင်းၵွင်းမုင်ႈမိူင်းဝႃႈ ၸိူဝ်းၼႆႉ ပဵၼ်ၶႄႇၽိူၵ်ႇၵမ်ႈၼမ်ဢႃႉၼႃႇ။ ၶႄႇၽိူၵ်ႇၼႆႉ ယူႇဝႆႉ။ ၵမ်းၼႆႉ တၢင်းၵွင်းမုင်ႈမိူင်း ၸႂ်ႈယူႇၽၢႆႇၼႂ်း ၸႂ်ႈယူႇၽၢႆႇတႂ်ႈၶႃႈၼႃႇ။ ဢၼ်ႁိမ်းၵွင်းမုင်ႈမိူင်းဢႃႉ ႁဝ်းၶႃႈဝႃႈၼႆႉ ဢၼ်ယူႇၽၢႆႇလၵ်းထႆးၼေႃႈ၊ ၶဝ်ႁွင်ႉဝႃႈ လၵ်းထႆးၼၼ်ႉၶႃႈၼေႃႈ၊ လၵ်းထႆးၼၼ်ႉၶႃႈၼႃႇ။ တႄႉတႄႉမၼ်းတႄႉ ၸိုဝ်ႈမၼ်းတႄႉ ၵူႈပွၵ်ႈတႄႉၵေႃႈ မၼ်းပဵၼ်ပွတ်းၼႃးပႃႇပႅၵ်ႇ ၸိူဝ်းၼၼ်ႉၶႃႈၼေႃႈ။ ၵေႃႈဝၢႆးလင်မႃးၼႆႉ ၶဝ်ပိၼ်ႇၸိုဝ်ႈဝၢၼ်ႈၸိုဝ်ႈဝဵင်းမႂ်ႇၼႃႇ၊ ထႆးၶဝ်ဢုပ်ႉပိူင်ႇလႆႈၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ ၶႄႇၽိူၵ်ႇၶဝ်ၼႆႉ ထႆးၼႆႉ မႃးပၼ်ႁႅင်းၶႄႇၽိူၵ်ႇ ႁႂ်ႈၶႄႇၽိူၵ်ႇၼႆႉ ႁပ်ႉမိုဝ်းတေႃႇၶႄႇလႅင်ၼေႃႈ၊ ႁွင်ႉဝႃႈ ၶွမ်ႇမိဝ်ႇၼိတ်ႉၼၼ်ႉၶႃႈၼေႃႈ။ မိူဝ်ႈၼၼ်ႉ ထႆးလႄႈ ၶွမ်ႇမိဝ်ႇၼိတ်ႉၶဝ်ၼႆႉ ၶွမ်ႇမိဝ်ႇၼိတ်ႉၼႆႉ လုၵ်ႉလၢမ်းမႃးထႆးၼႆႉ မၼ်းမႃးႁႅင်းၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸၢင်ႇၸၢဝ်းၶိူဝ်း ဢၼ်ယူႇဝႆႉၼႂ်းမိူင်းထႆး မၢင်သုၼ်ႇၸိူဝ်းၼႆႉၵေႃႈ ၵႂႃႇႁူမ်ႈၶွမ်ႇမိဝ်ႇၼိတ်ႉသေၵေႃႈ ၶိုၼ်းတိုၵ်းၶိုၼ်းလူင်ပွင်ၸိုင်ႈထႆးၵေႃႈ မီးၼၼ်ႉၶႃႈၼေႃႈ။ ၵမ်းၼႆႉ ၶႄႇၽိူၵ်ႇၼၼ်ႉ မႃးႁႅင်းၼႃႇယဝ်ႉၼႆ ၶႄႇၽိူၵ်ႇမႃး တႄႉ ၶႄႇလႅင်ၼၼ်ႉ မႃးႁႅင်းၼႃႇယဝ်ႉၼႆ ၽၢႆႇထႆးၶဝ် ႁူမ်ႈၵၼ်တင်းၶႄႇၽိူၵ်ႇ ပၼ်ႁႅင်းၶႄႇၽိူၵ်ႇ ႁႂ်ႈႁပ်ႉမိုဝ်းၶႄႇလႅင်ၼေႃႈ။ ထိုင်ၵမ်းလိုၼ်းသုတ်းမႃး ၶႄႇၽိူၵ်ႇၼႆႉ လႆႈတီႈယူႇတၼ်းသဝ်းၵႂႃႇ တင်းၼမ်တင်းလၢႆၶႃႈၼႃႇ။ ၼႂ်းမိူင်းထႆးၼႆႉ ပေႃးၵႂႃႇတူၺ်းၸွမ်းလႅၼ်လိၼ်ၸိူဝ်းၼႆႉ ၶႄႇၽိူၵ်ႇၶဝ်ၼႆႉ ႁဵတ်းႁိူၼ်းၶဝ် ပေႃးတဵမ်မူတ်းသဵင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းပွတ်းမိူင်းၽၢင်ၼႆႉၼေႃႈ၊ ဢမ်ႇဝႃႈတေပဵၼ်တၢင်းပွတ်းႁိၼ်တႅၵ်ႇၼႆႉ ၸိူဝ်းၼႆႉ ပဵၼ်ၶႄႇၽိူၵ်ႇၶႃႈၼႃႇ။ ၶႄႇၽိူၵ်ႇၶဝ်မႃးယူႇဝႆႉယဝ်ႉၼႃႇ၊ ၶဝ်တေႃႇသူႈၵၼ်တင်းမၢၼ်ႈၶႃႈၼႃႇ၊ ဢဝ်တေႃႇသူႈၵၼ်တင်းၶႄႇလႅင်ဢႃႈ၊ တေႃႇသူႈၵၼ်တင်းၶႄႇလႅင်။ ၵမ်းၼႆႉ ၶႄႇလႅင်ၼႆႉ ထွႆၶိုၼ်းၼၼ်ႉၶႃႈၼေႃႈ၊ ၶႄႇလႅင်ၼႆႉ ထွႆၶိုၼ်း ယွၼ်ႉပိူဝ်ႈၶႄႇၽိူၵ်ႇၶႃႈ။ ၵမ်းလိုၼ်းသုတ်းမႃးၼႆႉ ၸဝ်ႈၵွၼ်းၸိူင်းၵေႃႈ ႁၼ်ဝႃႈ တႃႇတေႁပ်ႉမိုဝ်းၶႄႇလႅင်ၼႆႉ မၼ်းတိုၼ်းလူဝ်ႇလႆႈႁူမ်ႈၶႄႇၽိူၵ်ႇယဝ်ႉၼႆ ၸဝ်ႈၵွၼ်းၸိူင်းၵေႃႈ လႆႈဝႃႈ ႁူမ်ႈၵၼ်တင်းၶႄႇၽိူၵ်ႇၼၼ်ႉၶႃႈၼေႃႈ။ ႁူမ်ႈၵၼ်တင်းၶႄႇၽိူၵ်ႇယဝ်ႉ မိူဝ်ႈၼႆႉ SSPP ၼႆႉ မၼ်းၵႂႃႇဢဝ်ၵွင်ႈတီႈၶႄႇမႃးၶႃႈလူး။ ပေႃးဝႃႈၼႂ်းပိုၼ်းၸဝ်ႈသိူဝ်ထႅၼ်ႈၶဝ်ၼႆႉ ၵႂႃႇယွၼ်းၵွင်ႈတီႈၶႄႇမႃးၶႃႈၼႃႇ။ ယွၼ်းၵွင်ႈတီႈၶႄႇမႃး ၵမ်းၼႆႉ ပေႃးၶႄႇပၼ်ႁႅင်းၶဝ် ၶႄႇပၼ်မႃးၵွင်ႈဢႃႈ၊ ၵွင်ႈမၼ်းမီးမၢၵ်ႇၵေႃႈ ဢမ်ႇပွင်ႇသင်ၶႃႈလူး၊ ပႃးၼၵ်းၵူၺ်းၶႃႈၼႃႇ။ ၶႄႇပၼ်မႃးၵွင်ႈယဝ်ႉ ၵမ်းလိုၼ်းမႃး ၵွင်ႈၶဝ်ၼၼ်ႉ မီးမၢၵ်ႇၼႃႇ။ ပေႃးဝႃႈ ၵွင်ႈၶဝ်မီးမၢၵ်ႇ ၵေႃႈၵူမ်ႈၸူးဝႃႉၶႃႈ ၵမ်းၼႆႉၼႃႇ။ မိူၼ်ၸိူင်ႉၼင်ႇ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ၸိူဝ်းၼၼ်ႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ ၸိူဝ်းၼၼ်ႉ ၶဝ်ၶိုၼ်းႁူမ်ႈၵၼ်တင်းဝႃႉၼၼ်ႉၼေႃႈ၊ ဝႃႉသိမ်းပႅတ်ႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼၼ်ႉၶႃႈၼႃႇ။ ပေႃးဝႃႉသိမ်းပႅတ်ႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈယဝ်ႉၼႆ မိူၼ်ၸိူင်ႉၼင်ႇ ဝၢၼ်ႈႁႆးလႄႈဝႃႉၵေႃႈ ႁူမ်ႈၵၼ်မႃးၶႃႈၼႃႇ။ ဝႃႉၼၼ်ႉ ၵမ်းလိုၼ်းမႃး ႁပ်ႉဢဝ်ပိူင်ၶႄႇလႅင်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈၸဝ်ႉၼႆႉ ဝႃႉၼႆႉ မၼ်းႁူမ်ႈပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၶႃႈၼႃႇ မိူဝ်ႈၸဝ်ႉ။ ပေႃးဝႃႈ ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈလႅဝ်ၼႆၵေႃႈ ဝႃႉၵေႃႈ ၶိုၼ်းႁူမ်ႈၶွမ်ႇမိဝ်ႇၼိတ်ႉၼႃႇ ပႃႇတီႇၶွမ်ႇမိဝ်ႇၼိတ်ႉၶႄႇၼၼ်ႉၶႃႈၼေႃႈ။ ၶွမ်ႇမိဝ်ႇၼိတ်ႉမၢၼ်ႈၼၼ်ႉ မၼ်းလႅဝ်ၵေႃႈၼႃႇ ယွၼ်ႉပိူဝ်ႈဝႃႉၼၼ်ႉ သိမ်းပႅတ်ႈၶွမ်ႇမိဝ်ႇၼိတ်ႉမၢၼ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၵေႃႈ SSPP ၵေႃႈ ၶိုၼ်းၵႂႃႇႁူမ်ႈဝႃႉမႃးၼႃႇ။ ပေႃးဝႃႈ SSPP ၵႂႃႇႁူမ်ႈဝႃႉၼႆၵေႃႈ မၼ်းၵေႃႈလႆႈယိုဝ်းၵၼ်ၶိုၼ်းၼႃႇ ၼႂ်းတႆးႁဝ်းၶႃႈၼႃႇ။ ၽၢႆႇၼိုင်ႈၼႆႉ မၼ်းႁူမ်ႈၽၢႆႇၶႄႇၽိူၵ်ႇၶဝ်လူး၊ ၽၢႆႇၼိုင်ႈႁူမ်ႈၽၢႆႇၶႄႇလႅင်ဢႃႈၼႃႇ။ ဢၼ်ပီႈၼွင်ႉၶဝ်ထၢမ်မႃးမိူဝ်ႈၵႆႈၼၼ်ႉ ႁႅင်းလႄႈ ၸဝ်ႈၵွၼ်းၸိူင်း ၸွမ်းယိုဝ်း SSPP မႃးၼႃႇ။ တီႈၸဝ်ႈၵွၼ်းၸိူင်း ၸွမ်းယိုဝ်း SSPP ၼၼ်ႉ ဢမ်ႇၸႂ်ႈသင် ယွၼ်ႉပိူဝ်ႈသင်ၼႆ ဢၼ်ၸဝ်ႈၵွၼ်းၸိူင်းၶဝ် တင်း SSPP ၶဝ်လႆႈယိုဝ်းၵၼ်ၼၼ်ႉၵေႃႈ မၼ်းပဵၼ် SSPP ၶဝ်ၼၼ်ႉၵေႃႈ ဢၼ်ယိုဝ်းဢွၼ်တၢင်းၶႃႈၼႃႇ။ တႄႉတႄႉမၼ်းၼႆႉၼႃႇ ၸဝ်ႈမႄႈၼၢင်းငိုၼ်းၶမ်းၼႆႉ ၶႂ်ႈႁႂ်ႈတပ်ႉသိုၵ်းတႆးႁဝ်းၶႃႈၼႆႉ ၽွမ်ႉၵၼ်ၼႃႇ။ ၵမ်းၼႆႉ ၸဝ်ႈသိူဝ်ထႅၼ်ႈၼႆႉ ၸဝ်ႈမႄႈၼၢင်းငိုၼ်းၶမ်းၼႆႉ သမ်ႉဝႃႈ သိူဝ်ထႅၼ်ႈၼႆႉ ပေႃးမၼ်းၵႂႃႇၼႃႇ ႁႂ်ႈၵဵပ်းပႅတ်ႈၵူၼ်းၵေႃႉၼႆႉ ပဵၼ်ၵူၼ်းတီႈဢမ်ႇဝႆႉဝၢင်းၸႂ်လႆႈၼႃႇ။ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ လၢတ်ႈမႃးတင်းၸဝ်ႈၵဝ်ႇၸိုင်ႈၶဝ် ၵူၺ်းၵႃႈ ၸဝ်ႈၵဝ်ႇၸိုင်ႈၶဝ်ၼႆႉ ၶဝ်ဢမ်ႇဢဝ်ၵူၼ်းတၢႆငၢႆႈငၢႆႈၼႃႇ။ ၼႂ်းတႆးၼင်ႇၵၼ်ၼႆႉ သမ်ႉပွႆႇၸဝ်ႈသိူဝ်ထႅၼ်းၼႆႉလွတ်ႈၼၼ်ႉၶႃႈၼႃႇ။ ပေႃးပွႆႇၸဝ်ႈသိူဝ်ထႅၼ်းလွတ်ႈၵႂႃႇၼႆ သိူဝ်ထႅၼ်းၵေႃႈႁူႉဝႃႈ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ သင်ႇပိူၼ်ႈၵဵပ်းပႅတ်ႈသိူဝ်ထႅၼ်း။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ်ႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်းၶႃႈၼႃႇ။ ႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်း ႁၵ်းလင်ၸိူဝ်းဢၼ်ႁူဝ်ၵေႃႇတင်ႈၸိူဝ်းၼႆႉၵေႃႈ ၵႂႃႇႁူမ်ႈၶီႇလႅင်ပႅတ်ႈၼႃႇ။ ၵမ်းလိုၼ်းမႃးၵေႃႈ ၵႂႃႇႁူမ်ႈမၢၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၵမ်းတွင်းလႆႈဝႃႈ တႆးတေႃႇတႆး လႆႈတိုၵ်းၵၼ်မႃးၸိူင်ႉၼႆၵေႃႈ ယွၼ်ႉပိူဝ်ႈၼႆၼႃႇ။ ၵမ်းၼႆႉ ဝႃႉၵေႃႈ ဢမ်ႇၶႂ်ႈလႆႈၼႃႈလီၼႃႇ။ ၵမ်းၼႆႉ တၢင်းၽၢႆႇၸဝ်ႈၵွၼ်းၸိူင်းၶဝ်ၵေႃႈ သူင်ႇၸဝ်ႈၵွၼ်းၸဵတ်းၼေႃႈ၊ သူင်ႇၸဝ်ႈၵွၼ်းၸဵတ်းၼႆႉ မၢင်ဝႃႉၼႃႇ၊ မၢင်ဝႃႉ လိုဝ်ဝႃႉ တင်းတူၵ်းၶူင်းသဵင်ႈသဵင်ႈ မိူဝ်ႈပၢၼ်ၼၼ်ႉလႄႈၼႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၸဝ်ႈၵွၼ်းၸိူင်းၶဝ်ၼႆႉ ၶဝ်လႆႈတၢင်းၸွႆႈထႅမ်တီႈထႆးၶႃႈၼႃႇ၊ ၶဝ်လႆႈတၢင်းၸွႆႈထႅမ်တီႈထႆးဢႃႈ။ ထႆးၼႆႉ တႃႇတေပၢပ်ႇၶွမ်ႇမိဝ်ႇၼိတ်ႉ ဢၼ်တႃႇတေမၢင်ႉဝႅတ်ႈၶွမ်ႇမိဝ်ႇၼိတ်ႉၼႃႇ ထႆးလႆႈၼေႃႈ၊ တႃႇတေမၢင်ႉဝႅတ်ႈၶွမ်ႇမိဝ်ႇၼိတ်ႉၼႃႇ ၶွမ်ႇမိဝ်ႇၼိတ်ႉတေမႃးယိုတ်းထႆးၼႃႇ။ ပေႃးဝႃႈၸဝ်ႈၵွၼ်းၸိူင်းၵေႃႈ ၸွႆႈထႆးႁဵတ်းၵၢၼ်ၼၼ်ႉၼႃႇ ဝႃႈသိုဝ်ႈသိုဝ်ႈမၼ်းၵေႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၶဝ်ၵေႃႈ ၸွႆႈမၢၼ်ႈ ၸွႆႈဝႃႉ ၸွႆႈၶႄႇလႅင်ႁဵတ်းၵၢၼ်ၼႃႇၼႃႇ၊ မၼ်းၵေႃႈလႆႈတိုၵ်းၵၼ်မႃးၶႃႈၼႃႇ ၼႂ်းတႆးႁဝ်းၶႃႈၼႃႇ။ ဢၼ်ၼႆႉ တွပ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ပိုၼ်းမၼ်း ႁူဝ်ယွႆႈယႅမ်ႉမၼ်း ပိူဝ်ႈၶႂ်ႈႁူႉလီလီၼႆ ၵႂႃႇထၢမ်တူၺ်း ၵူၼ်းထဝ်ႈၵူၼ်းၵႄႇ ၸိူဝ်းၶဝ်တႅမ်ႈဝႆႉ မၢႆဝႆႉ ဝၼ်းမၼ်းလီလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၶႃႈတႄႉၵေႃႈ ၶႃႈလႆႈငိၼ်းမႃး ၵူၼ်းထဝ်ႈၵူၼ်းၵႄႇၶဝ်လၢတ်ႈမႃး ဢၢၼ်ႇတူၺ်းၼႂ်းပိုၼ်းမၼ်း မၢင်ၶၵ်ႉမၢင်တွၼ်ႈၼႆၵေႃႈ ဢဝ်မႃးတေႃႇတႆႇၼႄၶႆႈၼႄၵၼ်ၼႆ ဢၼ်လူင်ယုပ်ႈယွမ်းမၼ်းတႄႉ မၼ်းတိုၼ်းတေပႃးဝႆႉယူႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈၶဝ် ဢၼ်ၵဝ်ႇၵဝ်ႇၼၼ်ႉ မၼ်းမီးဝႆႉၼႂ်းပပ်ႉ ပေႃးၽႂ်ၶႂ်ႈႁူႉၵေႃႈ ဢၢၼ်ႇတူၺ်းၼႂ်းပပ်ႉၶႃႈၼႃႇ။ ယႃႇပေဢၢၼ်ႇတူၺ်း ဢၼ်ၸဝ်ႈၵဝ်ႇၶႂ်ႈႁႂ်ႈၶႂ်ႈႁူႉၵူၺ်းၼႃႇ။ ႁႂ်ႈဢၢၼ်ႇပႃး ဢၼ်မၼ်းပဵၼ်လွင်ႈတႄႉၼႃႇ ပိုၼ်းမၼ်းၼႃႇ။ မိူၼ်ၸိူင်ႉဝႃႈ မုၵ်ႉၸုမ်းၵေႃႈတႅမ်ႈဝႆႉ ၵေႃႈၶိုၼ်းဢၢၼ်ႇ မုၵ်ႉၸုမ်းၵေႃႈတႅမ်ႈဝႆႉၵေႃႈၼႆ ၽႂ်ၵေႃႈယဝ်ႉၼႃႇ။ ပိုၼ်းဢၼ်ဝႃႈၼႆႉ ၽႂ်ဢမ်ႇတႅမ်ႈႁႂ်ႈပိုၼ်းၸဝ်ႈၵဝ်ႇႁၢင်ႈႁၢႆႉၼႃႇ။ ပိုၼ်းၼႆႉ ပိူၼ်ႈတိုၼ်းတႅမ်ႈပိုၼ်းၸဝ်ႈၵဝ်ႇ ပိုၼ်းလီယင်းၽႂ်ယင်းမၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးၶႂ်ႈႁူႉပိုၼ်းမၼ်းတႄႉတႄႉၼႆ ပေႃးၶႂ်ႈႁူႉပိုၼ်း SSPP ယႃႇပေၵႂႃႇတူၺ်းၼႂ်း SSPP ၼႃႇ၊ မၼ်းတိုၼ်းတေမီးပိုၼ်းလီမၼ်းၵူၺ်း။ ပေႃးၶႂ်ႈႁူႉပိုၼ်း RCSS ၵေႃႈ ယႃႇပေၵႂႃႇတူၺ်းၼႂ်း RCSS၊ ၶႂ်ႈတူၺ်းၼႂ်းၵူၼ်းဢၼ်တၢင်ႇၵေႃႉၶဝ်တႅမ်ႈဝႆႉၼႃႇ၊ ဢၼ်တၢင်ႇၵေႃႉၶဝ် ဢၼ်ပိူၼ်ႈပဵၼ်ၵၢင်မၼ်းတႅမ်ႈဝႆႉ မၼ်းတိုၼ်းတေႁူႉပိုၼ်းတႄႉမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးတေႃႇတႆး ယိုဝ်းၵၼ် ဢွၵ်ႇမႃးတီႈၸဝ်ႈၵွၼ်းၸိူင်းၵမ်းသိုဝ်ႈယဝ်ႉၼႃႇ။ ဢၼ်ၼၼ်ႉၼႆႉ ပွင်ႇဝႃႈ တႆးၵေႃႉႁႃး ပႆႇလႆႈၽႅၼ်ႇတူၺ်းပိုၼ်းလီလီၵွၼ်ႇၼႃႇ။ ဢၼ်ဝႃႈဢွၵ်ႇမႃးတီႈၸဝ်ႈၵွၼ်းၸိူင်း ၸဝ်ႈၵွၼ်းၸိူင်း တႃႇတေယိုဝ်းတႆးၼႆႉ မၼ်းလႃႈလီႈႁဵတ်းၵွၼ်ႇ တႄႉတႄႉမၼ်း ပေႃးမႃးတူၺ်းၼႂ်းပိုၼ်းမၼ်းၼႃႇ။ တေႃႈၼင်ႇ ၸဝ်ႈမႄႈၼၢင်းငိုၼ်းၶမ်းၼႆႉ ပဵၼ်ၽႂ်ၵေႃႇတင်ႈၶႃႈ။ တပ်ႉသိုၵ်း SSA ၼႆႉ ပဵၼ်ၸဝ်ႈမႄႈၼၢင်းငိုၼ်းၶမ်းၵေႃႇတင်ႈၼႆ ဝၼ်းမိူဝ်ႈၼႆႉ SSA SSPP ၶဝ်ၵေႃႈ ယွမ်းႁပ်ႉတေႃႇထိုင်မိူဝ်ႈၼႆႉ ဢမ်ႇၸႂ်ႈၶႃႈၼႆ။ ဢၼ်ၸီႉသင်ႇႁႂ်ႈၶႃႈတၢႆပႅတ်ႈသိူဝ်ထႅၼ်းၼႆႉ ပဵၼ်ၸဝ်ႈမႄႈၼၢင်းငိုၼ်းၶမ်းၶႃႈ။ သူင်ႇလိၵ်ႈမႃးထိုင်ၸဝ်ႈၵွၼ်းၸိူင်း ပေႃးၵႂႃႇၸူးသူၵေႃႈ သူၵဵပ်းပႅတ်ႈလႃႈ ၵူၼ်းၵေႃႉၼႆႉ မၼ်းတေႁဵတ်းႁႂ်ႈပိုၼ်းႁဝ်းႁၢင်ႈႁၢႆႉဢႃႈ။ ယွၼ်ႉပိူဝ်ႈသိူဝ်ထႅၼ်းၼေႃႈ ၶိုၼ်းႁူႉလိၵ်ႈဢၼ်လပ်ႉဢၼ်ၼႆႉသေလႄႈ သိူဝ်ထႅၼ်းလႄႈ ၶိုၼ်းၵႂႃႇႁူမ်ႈပွင်ၵၼ်တင်း ၶွမ်ႇမိဝ်ႇၼိတ်ႉၶႄႇ ယဝ်ႉၵေႃႈ ၶိုၼ်းမႃးယိုဝ်းၵၼ်ၶႃႈ။ ဢၼ်ၼႆႉ တႆးတေႃႇတႆး လႆႈယိုဝ်းၵၼ်ၼႂ်းလုၵ်ႈတီႈၼႆႈမႃးၶႃႈၼႃႇ။ ဢမ်ႇၸႂ်ႈယူႇလီလီ ၸဝ်ႈၵွၼ်းၸိူင်းၵႂႃႇယိုဝ်းၶႃႈ။ ၸဝ်ႈၵွၼ်းၸိူင်းၼႆႉ မီးယိူင်းဢၢၼ်း တႃႇတေၽွမ်ႉႁူမ်ႈ ႁွင်ႉဢဝ်ၵူႈၸုမ်းၸုမ်း တႃႇတေၽွမ်ႉႁူမ်ႈၼႃႇ။ မိူဝ်ႈဢၼ်ၸဝ်ႈမႄႈၼၢင်းငိုၼ်းၶမ်းၼႆႉ မၼ်းၸဝ်ႈၼႆႉ ႁဵတ်းလိၵ်ႈထိုင်မႃးတီႈၸဝ်ႈၵွၼ်းၸိူင်းၼႆႉ ႁႂ်ႈၸဝ်ႈၵွၼ်းၸိူင်းၼႆႉ သင်ဝႃႈသိူဝ်ထႅၼ်းၼႆႉ ၶဝ်ႈမႃးထိုင်တီႈၸဝ်ႈၵွၼ်းၸိူင်းၼႆႉ ႁႂ်ႈႁႅမ်ပႅတ်ႈသိူဝ်ထႅၼ်း ၼင်ႇႁိုဝ်တႆးတေၽွမ်ႉၵၼ်မႃးလႆႈၼႆႉ လူဝ်ႇမၢင်ႉဝႆႉသိူဝ်ထႅၼ်း။ ယွၼ်ႉပိူဝ်ႈသိူဝ်ထႅၼ်းၼႆႉ ပဵၼ်ၵူၼ်းၵလိၼ်းပိၼ်ႈပွၼ်ႉၼႃႇ ၵျွၵ်းၵႂႃႇၵျွၵ်းမႃး။ ၶဝ်ၼႆႉပဵၼ် ၶဝ်ႁွင်ႉတူဝ်ၶဝ်ဝႃႈ တႆးမႂ်ႇ၊ ၶဝ်ၼႆႉပဵၼ်လုၵ်ႈႁူင်းႁဵၼ်းၸၼ်ႉၸွမ် မီးပိင်ႇၺႃႇ တၢင်းႁူႉတၢင်းမေႃၼေႃႈ၊ တၢင်းႁူႉတႄႉ မီးတၢင်းမေႃၼၼ်ႉၼႃႇ ၼႃႇ။ မေႃလိၵ်ႈမၢၼ်ႈၼႃႇ ၼႂ်းၵႂၢမ်းတႆး ပေႃးၶႂ်ႈပီႈၶႂ်ႈၽႅၼ်ႇၼႆၼၼ်ႉၶႃႈၼႃႇ။ ၸဝ်ႈမႄႈၼၢင်းၶမ်းၶဝ်ၼႆႉပဵၼ် ပိူၼ်ႈၼႆႉပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးၼမ်ႉၵတ်ႉ ႁူႉၵၢၼ်မိူင်း တၢင်းၼွၵ်ႈတၢင်းၼႂ်းၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ သိူဝ်ထႅၼ်းၶဝ် လွၼ်ႉၵျွင်းၶဝ် ဢၼ်ၶဝ်ႁူမ်ႈၵၼ်မႃးသေ ဢၼ်ႁွင်ႉဝႃႈ တႆးမႂ်ႇၼႆႉၼႃႇ ၶဝ်သမ်ႉႁၵ်းလင်ပႅတ်ႈၼႂ်း ဢၼ်လႆႈၵေႃႇတင်ႈ SSPP မႃး ဢၼ်ပဵၼ်ၵူၼ်းၵေႃႉၶၢမ်ႇငဝ်ႈပိုၼ်ႉမၼ်းသေ ၵေႃႇတင်ႈမႃးၼၼ်ႉ ၶဝ်ႁၵ်းလင်ပႅတ်ႈသဵင်ႈသဵင်ႈၼႃႇ။ ဢမ်ႇပၼ်မီးဢႃႇၼႃႇ ဢမ်ႇပၼ်မီးသင် ႁႂ်ႈၵေႃႈႁၵ်းလင် ႁႂ်ႈၵေႃႈၶိုၼ်းဢဝ်ပိူၼ်ႈယူႇတၢင်းၼႂ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸဝ်ႈမႄႈၼၢင်းၶမ်းၶဝ် ႁူႉဢဝ်ၶႃႈ ဢမ်ႇႁပ်ႉလႆႈၶႃႈၼႃႇ။ ပေႃးဢမ်ႇႁပ်ႉလႆႈၵေႃႈ ပေႃးၵႂႃႇၸူး ပေႃးဝႃႈၵူၼ်းၵေႃႉၼႆႉ ၵႂႃႇၸူးၸဝ်ႈၶဝ် ႁႂ်ႈၵဵပ်းပႅတ်ႈႁေၼႃႇ ပေႃးဢမ်ႇၶႂ်ႈၵဵပ်း ဢမ်ႇၶႂ်ႈဢဝ်တၢႆပႅတ်ႈၵေႃႈ ႁႂ်ႈဢဝ်တူၵ်းၶွၵ်ႈၺွပ်းဝႆႉ။ ဢၼ်ၼႆႉပဵၼ်ၵူၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆး မိူၼ်ၸိူင်ႉၼင်ႇ ၸဝ်ႈမႄႈၼၢင်းငိုၼ်းၶမ်းၼႆႉ ၵမ်းလဵဝ်ၶႃႈ ၵူၼ်းၵေႃႉတႅမ်ႈမႃးၼႃႇ။ ဢၼ်ၼႆႉမၼ်း ၶဝ်ၸဝ်ႈၵေႃႈ လပ်းတႃလိုမ်းမိူင်းၵႂႃႇယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ သိူဝ်ထႅၼ်းၼႆႉ ပႆႇတၢႆၶႃႈလူး မၼ်းဝၼ်းမိူဝ်ႈၼႆႉ မၼ်းၵေႃႈတိုၵ်ႉမီးၶႃႈ။ ဝၼ်းမိူဝ်ႈၼႆႉ SSPP ၼႆႉ ဝႆႈဝႃႈတၼ်း ဝႆႈၵွင်ႈၶီႈမၼ်းၼႃႇ ၵူႈဝၼ်းၼႆႉၼႃႇ ဢီႈသင်ၵေႃႈ သိူဝ်ထႅၼ်းမူတ်းယဝ်ႉ ပေႃႈထဝ်ႈႁဝ်းမူတ်းယဝ်ႉ ၼႆၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ် လွင်ႈဝႃႈ တေၵႂႃႇၼႄဝႃႈ ဢၼ်ပီႈၼွင်ႉၶဝ်တႅမ်ႈမႃးမိူဝ်ႈၵႆႈဝႃႈ ၸဝ်ႈၵွၼ်းၸိူင်းၼႆႉ ပဵၼ်ၵူၼ်းၵေႃႉတႄႇႁူဝ်ယိုဝ်းတႆး ဢၼ်ဝႃႈၼၼ်ႉ ဝူၼ်ႉတူၺ်းလီလီၶႃႈ ဝူၼ်ႉတူၺ်းလီလီၶႃႈ။ ပေႃးဝႃႈ ၸဝ်ႈၵွၼ်းၸိူင်း ဢၼ်ၵဵပ်းပႅတ်ႈ ၸဝ်ႈသိုဝ်ႈထႅၼ်းၼႆႉ မၼ်းဢမ်ႇၸႂ်ႈလွင်ႈယၢပ်ႇ၊ ၸဝ်ႈမီးၼၢင်းၶမ်းၼႆႉ ပၼ်ၶႂၢင်ႉၵမ်းလဵဝ်ၶႃႈၼႃႇ။ ၸဝ်ႈယွတ်ႈသိုၵ်း ယွၼ်းဢဝ်ၸိုဝ်ႈ SSA ၵႂႃႇၸႂ်ႉၼၼ်ႉ ပဵၼ်သင်ၶႃႈ၊ ပဵၼ်သင်ၶဝ်ဢမ်ႇႁဵတ်း ဝၼ်းၵေႃႇတင်ႈလႃႇ။ ဢၼ်ၼႆႉ မၼ်းပဵၼ်ၵႂၢမ်းထၢမ်တိပ်းထၢမ်တေႃး မၼ်းပဵၼ်တၢင်းဝူၼ်ႉလုၵ်ႈဢွၼ်ႇၼႃႇ၊ ဢၼ်မႃးထၢမ်လွင်ႈၸိူဝ်းၼႆႉၶႃႈၼႃႇ မၼ်းပဵၼ်တၢင်းဝူၼ်ႉလုၵ်ႈဢွၼ်ႇၼႃႇ။ ၸဝ်ႈယွတ်ႈသိုၵ်း ဢဝ်တပ်ႉသိုၵ်းၸိုဝ်ႈ SSA မႃးၸႂ်ႉ ဢၼ်ဝႃႈၼၼ်ႉ မၼ်းပဵၼ်ယွၼ်ႉပိူဝ်ႈသင်လႃႇ ၼႂ်းမိူဝ်ႈၼၼ်ႉၼႆႉ တပ်ႉသိုၵ်းတႆးၼႆႉ ၶႂ်ႈမၼ်းမီးလၢႆတပ်ႉၼႃႇ၊ ႁႂ်ႈမၼ်းပဵၼ်တပ်ႉလဵဝ် ၸင်ႇလႆႈတၢင်ႇၸိုဝ်ႈ SSA ၼႃႇ။ RCSS SSA၊ SSPP SSA ၼႃႇ၊ ၸိုဝ်ႈမၼ်းၼႃႇ မၼ်းလမ်ႇလွင်ႈၶႃႈၼႃႇ။ SSA ၼၼ်ႉ ပွင်ႇဝႃႈ တပ်ႉသိုၵ်းၸိုင်ႈတႆးၵူၺ်း ၵႂၢမ်းမၢႆမၼ်းၵေႃႈၼႃႇ။ Shan State Army ၼႃႇ SSA ၼၼ်ႉ။ ၵမ်းၼႆႉ ၸဝ်ႈယွတ်ႈသိုၵ်းၶဝ်ဢဝ်မႃးၸႂ်ႉၼၼ်ႉ ယွၼ်ႉသင် ၸဝ်ႈယွတ်ႈသိုၵ်းၼႆႉ ယိူင်းဢၢၼ်းတွၼ်ႈတႃႇတေၵႂႃႇႁူမ်ႈ တပ်ႉသိုၵ်းပွတ်းႁွင်ႇၼႆႉ မၼ်းၸဝ်ႈၼႆႉ ပႆလတ်းႁူၺ်ႈလတ်းလွႆၵႂႃႇၼႆႉ တႃႇတေၵႂႃႇပီႈၼွင်ႉၽွမ်ႉႁူမ်ႈ။ မိူဝ်ႈၼၼ်ႉ ၶဝ်ဝႃႈႁိုဝ် ၽၢႆႇတၢင်း SSPP ၶဝ် SSA ၶဝ်ဝႃႈႁိုဝ် ႁဝ်းၼႆႉယူႇၼႂ်းၶၵ်ႉတွၼ်ႈငမ်းယဵၼ် ၸဝ်ႈယွတ်ႈသိုၵ်းသမ်ႉလုၵ်ႉၽိုၼ်ႉ ပေႃးၸဝ်ႈယွတ်ႈသိုၵ်းမႃး ပၢင်တိုၵ်းသမ်ႉတိုၼ်းတေလႆႈၵိူတ်ႇၶိုၼ်ႈ တင်းလူင်ပွင်ၸိုင်ႈသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈႁူပ်ႉထူပ်းၸဝ်ႈယွတ်ႈသိုၵ်း။ ၸဝ်ႈယွတ်ႈသိုၵ်းၼႆႉၵေႃႈ ၼွၼ်းၶႃးမႆႈပႂ်ႉၶႃႈ တႃႇတေထူပ်းၶဝ်။ ၸဝ်ႈယွတ်ႈသိုၵ်းၼႆႉ ယိူင်းဢၢၼ်းၵႂႃႇဢဝ်သိုၵ်းၼႆႉႁူမ်ႈၶဝ် ဢမ်ႇၸႂ်ႈဝႃႈ ယိူင်းဢၢၼ်းၵႂႃႇတိုၵ်းၶဝ်ၼႃႇ။ ပေႃးတူၺ်းၼႂ်း ၶႂ်ႈတူၺ်းၼႂ်းပိုၼ်းမၼ်းလီလီၶႃႈလႄႈ။ ၶႂ်ႈတူၺ်းၼႂ်းပိုၼ်းမၼ်း ယႃႇပေထွမ်ႇဢဝ် ပိူၼ်ႈမႃးတႅမ်ႈမႂ်ႇမႂ်ႇလူး၊ ပိုၼ်းမႂ်ႇမႂ်ႇၼႆႉ မၼ်းတႅမ်ႈသႂ်ႇၶဝ်ႈၶၢင်ႈတူဝ်ၵဝ်ႇဝႆႉၶႃႈလႄႈၼႃႇ။ SSPP ႁဵတ်းလီၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၶဝ်ယွင်ႈယေႃးတူဝ်ၵဝ်ႇၼႃႇ ဢၼ်ၵူၼ်းမိူင်းႁူႉႁၼ်လွင်ႈပဵၼ်တႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ ႁႂ်ႈလဵပ်ႈႁဵၼ်းတူၺ်းၶႃႈလူးၼႃႇ။ ဢၼ်ၼႆႉၵေႃႈ ယွၼ်းတွပ်ႇဢၼ်ၼိတ်ႉၼိုင်ႈၶႃႈၼႃႇ။ ၸဝ်ႈယွတ်ႈသိုၵ်းၼႆႉ တႃႇတေ မၼ်းၸဝ်ႈၼၼ်ႉ မီးယိူင်းဢၢၼ်းတႃႇတေတူဝ်ႈတင်ႈတပ်ႉသိုၵ်းႁင်းၵူၺ်းၶႃႈၼႃႇ။ မၼ်းယိူင်းဢၢၼ်းတွၼ်ႈတႃႇႁႂ်ႈတပ်ႉသိုၵ်းၼႆႉ ၸႂ်ႉၸိုဝ်ႈဢၼ်လဵဝ်ၵၼ်ၼႃႇ။ ယဝ်ႉၵေႃႈ ယိူင်းဢၢၼ်းဢဝ်သိုၵ်းၼႆႉ ၵႂႃႇပွင်ၶဝ် ႁႂ်ႈၶဝ်ဢွၼ်ႁူဝ်ၵၢၼ်မိူင်းၵၢၼ်သိုၵ်း ႁႂ်ႈၽွမ်ႉၸွမ်းၶဝ်ၼႃႇ။ ယိူင်းဢၢၼ်းၵႂႃႇၸွမ်းၶဝ်ဢႃႈ။ ၶဝ်ဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းပဵၼ်ပူႇႁူဝ်ၶႆႈၵူၺ်းၼႆ ၸိူင်ႉၼႆ ၶဝ်ဝၢင်းၸဝ်ႈယွတ်ႈသိုၵ်း။ ၸဝ်ႈယွတ်ႈသိုၵ်းၼႆႉ မၼ်းဢဝ်ဝႃႇတမၼ်းသုင်ၼႃႇၼႃႇ။ ၸဝ်ႈယွတ်ႈသိုၵ်းၶဝ် လၢတ်ႈၵွၼ်းၶေႃၶဝ်လူးၼႃႇ။ ၽၢႆႇ SSPP ၶဝ်လၢတ်ႈလွင်ႈလွတ်ႈလႅဝ်း ဢမ်ႇၸႂ်ႈလၢတ်ႈလွင်ႈၵွၼ်းၶေႃ လၢတ်ႈလွင်ႈ ၶဝ်ႁွင်ႉဝႃႈ လၢတ်ႈလွင်ႈ တႃႇတေယူႇၽွမ်ႉၵၼ်တင်းမိူင်းမၢၼ်ႈၼႃႇ၊ တႃႇတေယူႇၽွမ်ႉတင်းမိူင်းမၢၼ်ႈ ဢမ်ႇလၢတ်ႈၶိူဝ်းၽၢတ်ႇဢွၵ်ႇ ဢမ်ႇလၢတ်ႈၶိူဝ်းၵွၼ်းၶေႃၼႃႇ မိူဝ်ႈၼၼ်ႉ။ ၵူၺ်းၵႃႈ ၸဝ်ႈယွတ်ႈသိုၵ်းၶဝ် လၢတ်ႈၶိူဝ်းလွင်ႈၵွၼ်းၶေႃ တႃႇတေၽၢတ်ႇဢွၵ်ႇ ဢိင်ဢဝ်ၼႂ်း 1947 ၼၼ်ႉ ပေႃးဝႃႈထိုင်မႃး 10 ပီၼႆႉ မၢၼ်ႈႁဵတ်းၸွမ်းၼႆႉ ႁဝ်းမီးသုၼ်ႇၽၢတ်ႇဢွၵ်ႇၼႆ ဢမ်ႇၸႂ်ႈၶႃႈၼႆ ၼႂ်းပိုၼ်းမၼ်း။ ဢၼ်ၼႆႉ SSPP ၶဝ်တႅမ်ႈဝႆႉဢႃႈ။ ၵမ်းၼႆႉ ၸွင်ႇၶဝ်ႁဵတ်းၸွမ်းၶႃႈၼႆ ၶဝ်ဢမ်ႇႁဵတ်းၸွမ်းၼႃႇ။ ၶဝ်ဝႃႈ ပေႃးတေဢဝ်လွင်ႈၵွၼ်းၶေႃၼႆႉ ၵႂႃႇဢုပ်ႇၼႆႉ မၼ်းယၢပ်ႇၼႃႇ။ ဢဝ်လွင်ႈၵွၼ်းၶေႃၵႂႃႇဢုပ်ႇၼႆႉ ၵူၼ်းဢၼ်တေ ၵူၼ်းဢၼ်ႁၼ်လီၸွမ်းမၼ်းတေၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းယႃႇပေႁႂ်ႈမၼ်းၶႅင်ပူၼ်ႉၼႃႇၼႃႇ။ ၸဝ်ႈယွတ်ႈသိုၵ်းၵေႃႈ ၶိုၼ်းလူတ်းယွၼ်ႇလွင်ႈဢၼ်ၵွၼ်းၶေႃၼၼ်ႉၶႃႈ။ မိူဝ်ႈၵူႈပွၵ်ႈၼႆႉ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်းၶဝ်ၼႆႉ ၶဝ်မီးယိူင်းဢၢၼ်းၵွၼ်းၶေႃၶႃႈလူး။ ဢၼ်ၸဝ်ႈတႃႇဢူး ႁွင်ႉၵႂၢမ်းမႃးတႃႇသေႇ ဢၼ်ၽူင်းႁၢၼ် ပေႃးပိၼ်ႈဝႅတ်ႉၽိုၼ်ၶဝ်ႈ ၶဝ်တီႈတွင်ႇၵျီးၼၼ်ႉၼႃႇ ၼႃႇ။ ၸဝ်ႈတႃႇဢူး တႅမ်ႈဝႃႈႁိုဝ်လႃႇၼႆ ႁွင်ႉဝႃႈႁိုဝ်လႃႇၼႆ ၵေႃႉၼိုင်ႈသမ်ႉ ဢၢၼ်းမိူင်းၵွၼ်းၶေႃဝႃႈ၊ ၵေႃႉၼိုင်ႈသမ်ႉ ဢၢၼ်းမိူင်းႁူမ်ႈတုမ်ဝႃႈ၊ ၵေႃႉၼိုင်ႈသမ်ႉ ဢၢၼ်းႁဵတ်းၵူၼ်းၸွမ်းလင်ဢႃႈ။ ၵႂၢမ်းၶေႃႈၼႆႉၼႆႉ မၼ်းၵေႃႈမႅၼ်ႈၶဝ်ဢိတ်းဢဝ်ၶဝ်လူး။ မိူဝ်ႈၼၼ်ႉၼႆႉ ၽူင်းႁၢၼ်ၼႆႉ ဝႃႈႁိုဝ်လႃႇၼႆ ၶဝ်ၶိုၼ်ႈပၢင်ၵုမ်တီႈတွင်ႇၵျီးၼႆႉ ၽူင်းႁၢၼ်ၼႆႉ မႃးဢဝ်မိုဝ်းတူပ်းႁႂ်ႈၼိူဝ်ၽိုၼ်ၶဝ်ႈ ၶဝ်ၵေႃႈပိၼ်ႈၽိုၼ်ၶဝ်ႈၶဝ်ပႅတ်ႈၼႃႇ တီႈဝဵင်းလူင်တူၼ်ႈတီးၼႆႉၼႃႇ။ ၸဝ်ႈတႃႇဢူးၼႆႉ မၼ်းႁူႉၼႃႇဝႃႈ မၼ်းလႆႈဝႃႈတင်း SSPP ၶဝ်ၸိူင်ႉၼၼ်ၸိူင်ႉၼၼ် မၼ်းလႆႈဝူၼ်ႉ မၼ်းဝူၼ်ႉဝႃႈ တႆးႁဝ်းၼႆႉ ၵူၼ်းငႅမ်ႉမၼ်းၼမ်ႁႃႉ၊ ၵူၼ်းတႆးႁဝ်းၼႆႉ မီးၵူၼ်းလၵ်းလိင်းၼမ်ႁႃႉၼႆၵေႃႈ မၼ်းလႆႈ မၼ်းႁွင်ႉ မၼ်းမၢႆ မၼ်းလႆႈမၢႆထိုင် ၸေႃႇၸူင်းသႂ်ႇၵေႃႉလႂ်ၵေႃႉၼိုင်ႈ မၼ်းၸီႉပဝ်ႉသႂ်ႇၸုမ်းလႂ်ၸုမ်းၼိုင်ႈႁႃႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ၵေႃႉၼိုင်ႈသမ်ႉဝႃႈ သူၼႆႉ ၶႂ်ႈဝႃႈတင်းႁဝ်းႁႃႉ ၶႂ်ႈဝႃႈႁိုဝ်လႃႇ ၼႃႇ။ မိူၼ်ၸိူင်ႉ ၶၢႆႉမိူၼ်ၸိူင်ႉၼင်ႇ ၸဝ်ႈတႃႇဢူးၼႆႉဝႃႈ SSPP ၶဝ်ၼႆႉ ႁဵတ်းၵူၼ်းၸွမ်းလင်ဝႃႈ ယိူင်းဢၢၼ်းၶဝ် ၵမ်းဝႃႈ မိူင်းႁူမ်ႈတုမ်ဝႃႈၼႆ။ ၵမ်းၵေႃႉ မိူၼ်ၸိူင်ႉဝႃႈ SSPP ၶဝ် ယိူင်းဢၢၼ်းမိူင်းႁူမ်ႈတုမ် RCSS ယိူင်းဢၢၼ်းမိူင်းၵွၼ်းၶေႃ ၼႃႇ မိူဝ်ႈၼၼ်ႉ။ ပေႃးဝႃႈဢၼ်ၶဝ်တႅမ်ႈၽဵင်းဝႆႉတႄႉ မၼ်းၶႂ်ႈမၢႆၵႂၢမ်းဢၼ်ၼႆႉၵႃႈ။ ၵူၺ်းၵႃႈ ၸဝ်ႈတႃႇဢူးတႄႉ မၼ်းဝူၼ်ႉဝႃႈ ႁဝ်းၼႆႉ တႃႇတေၽွမ်ႉၵၼ်ၵႂႃႇၼႆႉ ၵူၼ်းလၵ်းလိင်းမၼ်းၼမ်ႁႃႉ ၼႃႇ ၵူၼ်းႁၼ်သုၼ်ႇတူဝ်မၼ်းၼမ်ႁႃႉ ၸိူင်ႉၼၼ် ႁဵတ်းသင်လႄႈ ဢမ်ႇၽွမ်ႉၵၼ်မႃးလႆႈၼႆၵႃႈ မၼ်းၸဝ်ႈလႆႈၵႂၢမ်းမၢႆၶွင်မၼ်းတႄႉ မၼ်းလႆႈဝူၼ်ႉဝႃႈ တႃႇတေဝႃႈတင်းၵေႃႉလႂ်ၵေႃႉၼိုင်ႈ။ ၵူၺ်းၵႃႈ ၶိင်းၽူင်းႁၢၼ်ၼႆႉ ဢမ်ႇပဵၼ်ၵူၼ်းတေႃးသႃႉယႂ်ႇလူး သမ်ႉၵွင်ႈလင်ၼႆႉ လင်လၢႆးမူတ်းၶႃႈလူး ၶိင်းၽူင်းႁၢၼ်ၼႆႉၼႃႇ။ မိူဝ်ႈၵူႈပွၵ်ႈ ယင်းထွတ်ႇသိူဝ်ႈၵွင်ႈလင်ၼႄၶႃႈ ထၢႆႇမႃး ၽူတ်ႉလူင်းၼႂ်းၾဵတ်ႉမၼ်းၼႃႇ ႁၼ်မိူဝ်ႈၼၼ်ႉၼေႃႈ။ ၶႂ်ႈၵိၼ်ၼိူဝ်ႉလိပ်းၵူၼ်းၼႆ ဝၢင်းဝၢင်းၶႃႈၼႃႇ။ မိူဝ်ႈၼၼ်ႉ ၶႃႈလၢင်ႉပွင်လူးၼႃႇ။ မဵဝ်းသိုၵ်းၼႆႉၼႃႇ မဵဝ်းသိုၵ်းၼႆႉ ဢၼ်လီလႃႇၵေႃႈ လီလႃႇဝႆႉၵေႃႈ ယွၼ်ႉပိူဝ်ႈၼႆ မၼ်းလၢတ်ႈၸိုဝ်ႈဢမ်ႇၸႂ်ႈၼႃႇ လၢႆးႁဵတ်းမၼ်းပဵၼ်ထႅင်ႈမဵဝ်း လၢႆးလၢတ်ႈပဵၼ်ထႅင်ႈမဵဝ်း မၼ်းတႃႇလီလႃႇၶႃႈၼႃႇ မၢင်ပွၵ်ႈၼႃႇ။ ႁဝ်းမိူဝ်ႈၼၼ်ႉၼႃႇ ႁဝ်းၵေႃႈ လႃႇလႄႈ ဢမ်ႇဢၢၼ်းၼႃႇၼၼ်ႉၶႃႈၼႃႇ ဢမ်ႇဢၢၼ်းၼႃႇဝႃႈ ၶဝ်ပဵၼ်ၸဝ်ႈပဵၼ်ၶုၼ်ၼၼ်ႉၵေႃႈ ယွၼ်ႉပိူဝ်ႈ ပၢၼ်ၶဝ် ပၢၼ်ပေႃႈပၢၼ်မႄႈၵေႃႈ ဢမ်ႇၸႂ်ႈၶိူဝ်းၸဝ်ႈၶိူဝ်းၶုၼ်လူး ၶိူဝ်းလင်ဝူဝ်းလင်ၵႂၢႆးလၢႆလၢႆၶႃႈလႄႈၼႃႇ။ ႁဝ်းၵေႃႈမီးသုၼ်ႇလႃႇဝႆႉၶႃႈၼႃႇ။ မိူဝ်ႈၼၼ်ႉၼႆႉ ၶဝ်ၵေႃႈၶိုၼ်ႈပၢင်ၵုမ်တီႈတွင်ႇၵျီးၼႆႉၼႆ ပေႃးလႆႈပိုၼ်ႉပႅတ်ႈ ပေႃးလႆႈပိၼ်ႈပႅတ်ႈၽိူၼ်ၶဝ်ႈၶႃႈၼႃႇ။ ယွၼ်ႉႁႃႉ ၸင်ႇလႆႈဝႃႈ ၵေႃႉၼိုင်ႈ ယိူင်းဢၢၼ်းမိူင်းၵွၼ်းၶေႃၼႆႉ ၸဝ်ႈသိုၵ်းၼၼ်ႉ မၼ်းယိူင်းဢၢၼ်းမိူင်းၵွၼ်းၶေႃၶႃႈ ၵူႈပွၵ်ႈၼႃႇ လၢတ်ႈၶိုၼ်းလွင်ႈၵွၼ်းၶေႃ ၵူႈပွၵ်ႈၼႃႇ။ ၵူၺ်းၵႃႈ မီးၸုမ်းလႂ်ၼႂ်းတႆးႁဝ်းၼႆႉ ႁတ်းဢဝ်ၸွမ်းမၼ်းၼႃႇ ၼႃႇ ၸႂ်ႉမၼ်း ၸႂ်ႉ SSPP ၶဝ် ဢၼ်ႁူဝ်တၢင်းၵၢၼ်မိူင်းၵၢၼ်သိုၵ်းၵေႃႈ ဢမ်ႇဢဝ် တိုၼ်းႁူပ်ႉထူပ်း ၼႃႇ ၸဝ်ႈသိုၵ်းဢႃႉ။ ပေႃးထူပ်းၸဝ်ႈသိုၵ်းၵေႃႈ ပိူၼ်ႈတၢင်ႇဝႃႈ မၢၼ်ႈၼႆႉ မၢၼ်ႈၼႆႉဝႃႈႁိုဝ် မၢၼ်ႈၼႆႉႁဵတ်းလိၵ်ႈမႃးတီႈငဝ်ႈငုၼ်း SSPP ဝၢၼ်ႈႁႆးၶဝ် ၼႃႇ။ ပေႃးဝႃႈသူႁပ်ႉယွတ်ႈသိုၵ်းၵေႃႈ မိူၼ်တင်းဝႃႈ သူၼႆႉတေယႃႉလွင်ႈၵိုတ်းတိုၵ်းၵၼ်ၼေႃႈ ၼႃႇ တေလႆႈ တေယႃႉလွင်ႈငမ်းယဵၼ်ၼေႃႈ ၼႃႇ။ မၢၼ်ႈၵေႃႈဢမ်ႇလွၵ်ႇမႃး ဢမ်ႇၸႂ်ႈၶႃႈၼႄႇ။ SSPP ၵူဝ်မၢၼ်ႈၶဝ်လူး ၼႃႇ။ မိူဝ်ႈၼၼ်ႉၼႆႉ ၶဝ်ငမ်းယဵၼ်ၶဝ်ၼႆႉ ၶဝ်ပဵၼ်ၸုမ်းဢၼ်ဢဝ်ငမ်းယဵၼ် တင်းမူတ်းမူတ်းဢဝ်ၼႂ်းတႆးၼႆႉ။